မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 22 လိူၼ် 6 2025 ၼေႃႈ။ ပေႃးၶႃႈလၢတ်ႈၵႂႃႇ ပႃးဝၼ်းထီႉ ၶဝ်ၵႆႉဝႃႈၶႃႈ။ ၶၢဝ်းယၢမ်းၼႆႉ ပေႃးဢၼ်ပိူၼ်ႈႁူႉ ဢၼ်ပိူၼ်ႈပွင်ႇၸႂ်သူၼ်ၸႂ် လွင်ႈၵၢၼ်ဝၢၼ်ႈၵၢၼ်မိူင်းၼၼ်ႉတႄႉ ၶဝ်တေၵေႃႈဝႃႈၶႃႈယူႇ ဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ သႄႉသိုၵ်းတႆး ၼႄသိုၵ်းတႆး ဢၼ်ၼၼ်ႉ။ ၵူၺ်းၵႃႈဝႃႈ ဢၼ်ၶႃႈမႃးႁဵတ်းၼႄလၢတ်ႈၼႄ ဝၼ်းမိူဝ်ႈၼၼ်ႉၼႆႉ မၼ်းလူဝ်ႇလႆႈမီးၵူၼ်းပႂ်ႉတွႆႇပၼ် တႆးႁဝ်းၼႆႉ သိုၵ်းတႆးႁဝ်းၼႆႉ မၼ်းတေမွင်းဢႃႈ ပေႃးဢမ်ႇတွႆႇမၼ်းလင် ယိူင်းၵွင်ႈမွင်းဢႃႈ တႆးႁဝ်းၼႆႉ မၼ်းၵျိူၵ်ႈၵွင်ႈၵျိူၵ်ႈမွင်းၼႃႇ လူဝ်ႇၵႆႉတွႆႇမၼ်းၼႆႉ ပေႃးတွႆႇမၼ်းၵေႃႈ တေၵႆႉလင်။ ႁဵတ်းသင်ၼႆ ဢမ်ႇဝႃႈ ၵၢၼ်ပူၵ်းပွင်ၼႃႈတီႈႁႃႉ ၵၢၼ်တိုၵ်းသိုၵ်းသိူဝ်ႁဝ်းႁႃႉ ၵၢၼ်ဢၢၼ်းတိုၵ်းဢဝ်ၶိုၼ်းမိူင်းတႆးႁႃႉ ၵၢၼ်လွင်ႈပၢႆးမၢၵ်ႈမီးၼႂ်းတပ်ႉသိုၵ်းႁဝ်းႁႃႉ ၵဵဝ်ႇၵပ်းငိုၼ်းလိူၼ်သိုၵ်းတႆးႁႃႉၼေႃႈ ၸိူဝ်းၼၼ်ႉၼႆႉ မၼ်းပႃးၵၼ်မူတ်းမူတ်း လွင်ႈတၢင်းဢိုပ်းဢိုပ်းယၢပ်ႇယၢပ်ႇ ၼႂ်းမိူင်းႁဝ်းၵေႃႈ ပႃးၵၼ်မူတ်းမူတ်း။ ႁဵတ်းသင်ၼႆ လွင်ႈဢွင်ႇမၢၼ် လွင်ႈတႃႇတေတိုၵ်းဢဝ်မိူင်းတႆး ဢၼ်ဝႃႈၼၼ်ႉ လွင်ႈၼႃႈတီႈဢုပ်ႉပိူင်ႇ ဢၼ်ဝႃႈၼၼ်ႉ ႁဵတ်းသင်လႄႈ ႁဝ်းပႆႇမီးၸိူင်ႉပိူၼ်ႈ ဢၼ်ဝႃႈၼၼ်ႉ မၼ်းပဵၼ်ယွၼ်ႉဝႃႈ ၵူၼ်းလူင်တႆးႁဝ်း ၵူၼ်းလူင်တႆးႁဝ်း တၢင်းၽိတ်းၵူၼ်းလူင်တႆးႁဝ်း တီႈၶဝ် ဢွၼ်ႁူဝ်သေလႄႈ ဢွၼ်ႁူဝ်ၽိတ်း ဢမ်ႇၼၼ်ၵေႃႈ ဢွၼ်ႁူဝ် ၽူႈဢွၼ်ႁူဝ်လၢတ်ႈၵႂၢမ်းၽိတ်း ဢမ်ႇၼၼ်ၵေႃႈ ဢွၼ်ပႆသဵၼ်ႈတၢင်းၽိတ်း ႁဵတ်းသင် ဢၼ်ဝႃႈၼၼ်ႉ ၼႂ်းမိူင်းတႆးႁဝ်း ဝၼ်းမိူဝ်ႈၼႆႉ ယၢင်ႇပလွင်ၶဝ်ၼႆႉ ၶဝ်မႃး ၶဝ်ၸႂ်ႉၶၢဝ်းတၢင်းလုၵ်ႉၶိုၼ်ႈ ဢမ်ႇပေႃးႁိုင် တီႈဢၼ်ၶဝ်လႆႈမိူင်းတႆးႁဝ်းၵႂႃႇ လၢႆလၢႆၸႄႈဝဵင်းၼႆႉ လႆႈတႄႉလႆႈတႄႉၵေႃႈ ပဵၼ်ၼမ်ႉၵတ်ႉၶွင်ၶဝ် ႁဝ်းယႃႇပေဝႃႈပိူၼ်ႈ။ ပိူၼ်ႈႁဵတ်းပိူၼ်ႈလႆႈ ပိူၼ်ႈႁဵတ်းတႄႉ ပိူၼ်ႈၵေႃႈလႆႈတႄႉ လႆႈဢမ်ႇလႆႈ ပိူၼ်ႈလႆႈႁိုင်ၵေႃႈယဝ်ႉ ဢမ်ႇႁိုင်ၵေႃႈယဝ်ႉ ဢၼ်ၼၼ်ႉပဵၼ်ၼမ်ႉၵတ်ႉၶွင်ၶဝ်။ ႁဵတ်းသင် ဢၼ်ဝႃႈၼၼ်ႉ ဝႃႉၼႆႉ မၼ်းၸွႆႈပလွင် ဢေႇၶေႇ ၵူဝ်းၵၢင်ႉၼႆႉ ၶဝ်လႆႈပဵၼ်ဢၼ်လဵဝ်ၼေႃႈ တင်းလွႆ မၼ်းၵေႃႈတေၸွႆႈ TNLA ၶေႇၸိူဝ်းၼႆႉ မၼ်းတိုၼ်းၽွမ်ႉၸွႆႈတဵမ်တီႈ။ ႁဵတ်းသင်လႃႇ မၼ်းပဵၼ်မိုဝ်းသၢႆႉမိုဝ်းၶႂႃမၼ်းၸိူဝ်းၼႆႉ မၼ်းလူဝ်ႇဝႆႉၶၢၵ်ႈၼႃႈတီႈ ဢဝ်ဝႆႉတေႃႇလွင်းၵပ်းတႆးႁဝ်း။ တီႈဢၼ်ၵဝ်ၶႃႈဢမ်ႇပွင်ႇၸႂ်သမ်ႉ ၼႂ်းၸုမ်း SSPP သမ်ႉလႆႈၸႂ်ယႂ်ႇယင် ပိူၼ်ႈဢဝ်ႁဝ်းထူဝ်းၼႃႈဝႆႉ ဝၼ်းမိူဝ်ႈၼႆႉ ပိူၼ်ႈဢဝ်သူပဵၼ်တူဝ်ထူဝ်းၼႃႈ ဢၼ်တေၶၢၵ်ႈၼႃႈတီႈမႃးမိူင်းတႆးၼႆႉ တႃႇတေထူဝ်းမႃးတၢင်းပွတ်းၸၢၼ်းၼႆႉ ပိူၼ်ႈဢဝ်သူပဵၼ်တူဝ်ထူဝ်းၼႃႈဝႆႉ။ ႁဵတ်းသင်လႃႇၼႆ ဢၼ်မႃးၸွႆႈတိုၵ်းၶူဝ်းလၢႆးၼၼ်ႉ ဝၼ်းမိူဝ်ႈၼႆႉၼႆႉ ပလွင်ၵေႃႈလႆႈ 12 ၸႄႈဝဵင်းၵႂႃႇ တဵမ်တဵမ်ထူၼ်ႈထူၼ်ႈ လႄႈ SSPP ယူႇယူႇ ၵႆႉမႃးတိုၵ်း SSPP ၸႅင်ႈၵွၼ်ႇ။ SSPP ၵေႃႈၶိုဝ်း ဢမ်ႇႁတ်းၶႅၼ် ဢမ်ႇႁတ်းလၢတ်ႈသင် ဢိတ်းဝႃႈပဵၼ်ၼႃႈတီႈႁဝ်း ၼႃႈတီႈသွၼ်ႉၼႆႉ ဢမ်ႇႁတ်းလၢတ်ႈသင် တေႃႇထိုင်ဝၼ်းမိူဝ်ႈၼႆႉၼႃႇ။ ဢမ်ႇႁတ်းလၢတ်ႈသင် ဢမ်ႇႁတ်းဝႃႈသင် ဝႃႈပဵၼ်ၼႃႈတီႈသွၼ်ႉ ၵူဝ်းၵၢင်ႉၶဝ်တေမႃးယူႇၼၼ်ႉ။ ၵူၺ်းၵႃႈ မိူဝ်ႈတႆးႁဝ်းတႄႉ ႁတ်းလၢတ်ႈဢွၵ်ႇလိၵ်ႈသၢၼ်ၶတ်း လၢတ်ႈၼႄၵူၼ်းမိူင်းလႆႈႁၢပ်ႇလၢႆမႃးလၢႆတၢင်းၼႆႉလႃႈ။ ထိုင်မႃးဝၼ်းမိူဝ်ႈၼႆႉ ၵေႃႈဢမ်ႇႁတ်းလၢတ်ႈသင်ဢိတ်း ဢိမ်ႇၵႃႈ ယူႇတီႈၵဝ်ႇတီႈလဵဝ် ပိူၼ်ႈယင်းမႃးလၵ်ႉတိုၵ်းၵၼ် မႃးတိုၵ်းၵၼ် မႃးယိုဝ်းၼႆ။ ၵမ်းၼႆႉ ဢၼ်ၶဝ်ၵႂႃႇဢုပ်ႇၵၼ်တီႈ ဢၼ်တီႈဝႃႉပဵၼ်တူဝ်ၵၢင်ၼၼ်ႉ ဢုပ်ႇၵၼ်ၼၼ်ႉ ပိူၼ်ႈၵေႃႈတေမီးၽႅၼ်ဝႃႈ ဢဝ်မိူင်းၼႆႉမိူင်းၼႆႉပၼ်ၶဝ်လႄႈ ပၼ်ၵူဝ်းၵၢင်ႉလႄႈ သူၵေႃႈယူႇၵႃႈၼႆႉၵႃႈၼႆႉလႄႈ ၼႆ တၢင်ႇႁိုဝ်ပေႃးတေဢမ်ႇလႆႈမေႃးၵၼ် တၢင်ႇတီႈတၢင်ႇတီႈ ပေႃးဢဝ်ၶႂ်ႈလႆႈၵေႃႈ ထွႆပၼ်ၽွင်ႈလႄႈ ၵႃႈၼႆႉၵေႃႈ ယူႇၵႃႈၼႆႉလႄႈၼႆႉ ပဵၼ်ပိူၼ်ႈမႃးတႅပ်းတတ်း ႁဵတ်းမႃးၼႆႉ ႁဝ်းယူႇပႃႈတႂ်ႈပိူၼ်ႈၼႆလႄႈ ပိူၼ်ႈတႅပ်းတတ်းဢဝ်မိူင်းတႆးႁဝ်း ပိူၼ်ႈပဵၼ်ၵူၼ်းမႃးၸႅၵ်ႇဢႃႈ ႁဝ်းပဵၼ်ၵူၼ်းတူၺ်းပွႆးဢႃႈ ပိူၼ်ႈမႃးၼႆႉ ႁဝ်းပဵၼ်ၵူၼ်းတူၺ်းလၢႆ ပိူၼ်ႈၸင်ႇဝႃႈ မိူၼ်ၸိူင်ႉႁဝ်းမီးၼႃးတူင်ႈၼႆလႄႈ ႁဝ်းမီးၼႃးတူင်ႈ ၵူၺ်းၵႃႈ ပိူၼ်ႈမႃးၶႂ်ႈလႆႈၼႃးႁဝ်း လႆႈၵႂႃႇၶိုင်ႈလွၵ်းႁႃႉ သွင်သၢမ်လွၵ်းႁႃႉၼႆ မႃးမႅင်ႇႁႂ်ႈၼၼ်ႉ ၵူၺ်းၵႃႈ ႁဝ်းသမ်ႉၶိုၼ်းၵႂႃႇႁႃၵူၼ်းဢၼ်တႅပ်းတတ်းၼႃးၼၼ်ႉ မႃးတႅပ်း မႃးဢဝ်ၼႃးလွၵ်းၼႆႉၵႂႃႇလႄႈ မႃးဢဝ်ၼႃးတၢင်းၼႆႉၵႂႃႇလႄႈ မႃးဢဝ်ၼႃးလွၵ်းၼႆႉၵႂႃႇလႄႈၼႆႉ ႁဝ်းၼႆႉပဵၼ်ၸဝ်ႈၼႃးၼႃႇ ဢဝ်ပဵၼ်ဢၼ်ပႅတ်ႈ ၵမ်းၼႆႉႁဵတ်းသင်လႃႇၼႆ ပေႃးပိူၼ်ႈမႃး ပိူၼ်ႈမႃးၸွႆႈႁဝ်းတိုၵ်းတႆးၵၼ်ၼၼ်ႉ ၶဝ်ၵေႃႈမႃးသုမ်းၼိူဝ်ႉလိူတ်ႈ သုမ်းတူဝ်ၸႂ် သုမ်းယၢင်ႇထႅင်ႈ ၶဝ်ဢမ်ႇယွမ်းငိူဝ်ႈၶႃႈၼေႃႈ။ ၵူၼ်းတီႈဢဝ်မႃးသုမ်းၵွင်ႈ သုမ်းၵူၼ်း သုမ်းယၢင်ႇၼႆႉ ပေႃးၶဝ်ဢမ်ႇလႆႈယၢင်ႇ ၶဝ်ဢမ်ႇယွမ်း။ ႁဵတ်းၼၼ်လႄႈ SSPP ၵေႃႈ တႄႉၵေႃႈလႆႈယွမ်း ၵွပ်ႈဝႃႈ ၶဝ်ယၢမ်ႈမီး ၶွင်ပုၼ်ႈၶုၼ်ဝႃႈၼၼ်ႉၼႃႇ ယၢမ်ႈမီးၼမ်ႉၸႂ်ၸွႆႈလိူဝ်ၵၼ် ပဵၼ်ၸိူင်ႉၼၼ်။ ဝႃႈၵေႃႈသမ်ႉဝႃႈ ၶဝ်မႃးၸွႆႈသူလူး မိူဝ်ႈသူတိုၵ်းၶူဝ်းလၢႆးၵေႃႈ မိူဝ်ႈသူတိုၵ်းၵၼ်ၶိုၼ်းၼႃႇ ပေႃးဢမ်ႇမႃးၸွႆႈၵေႃႈ သူၵေႃႈဢမ်ႇႁေႃးလိုပ်ႈလႆႈလူး။ ၵူၺ်းၵႃႈ ပဵၼ်ၽႅၼ်ပိူၼ်ႈၼႃႇ မႃးၸွႆႈၼႆ ပိူၼ်ႈဢၢၼ်း ပိူၼ်ႈမႃးသုမ်းၶၢဝ်းယၢမ်းလၢႆလၢႆ ပိူၼ်ႈမႃးသုမ်းၵူၼ်းလၢႆလၢႆ ပိူၼ်ႈတိုၼ်းတေလႆႈလႆႈ မၼ်းပဵၼ်ၸိူင်ႉၼႆ။ လႄႈ ယၢင်ႇဝႃႈ ပွတ်းၸၢၼ်းၵေႃႈယဝ်ႉ ဝၼ်းမိူဝ်ႈၼႆႉ မၢၼ်ႈမႃးၺွပ်းၵႃးၺွပ်းသင် ၵူၼ်းမိူင်းတႆးႁဝ်းၵႂႃႇၼႆႉ သိုၵ်းတႆးႁဝ်းၵေႃႈ ဢမ်ႇႁတ်းလၢတ်ႈ ဢမ်ႇႁတ်းၼွၵ်ႈလိတ်ႈသၢၼ်ၶတ်း ဢမ်ႇႁတ်းႁႄႉၵင်ႈပၼ်ၵူၼ်းမိူင်းႁဝ်း။ တႄႉတီႈဝႃႈ ႁဵတ်းမၢႆမီႈမၼ်းထုၵ်ႇတွင်ႈ ဢိင်ၸဵမ်ၼၼ်ႉ မီးၵေႃႈ ႁဵတ်းပၼ်ၵေႃႈလႆႈ။ ဢၼ်ၼႆႉ လွင်ႈၼႆႉ ၶႃႈၵေႃႈလၢတ်ႈဝႃႈသေဝႃႈ ဝၼ်းမိူဝ်ႈၼႆႉၼႆႉ ဢမ်ႇဝႃႈၵၢၼ်မိူင်း ၵၢၼ်သိုၵ်း ၵၢၼ်ပူၵ်းပွင်ၼႃႈတီႈဝႃႈ ၵၢၼ်တူၺ်းထိုင်ၵူၼ်းမိူင်းဝႃႈ ၵႅတ်ႇၶႄႁဵတ်းၵၢၼ်ၵူၼ်းမိူင်းၼႆႉ ၵူၼ်းမိူင်းတႆးၼႆႉ ဢမ်ႇလႆႈၸႂ်ယႂ်ႇၽႂ်ဢိတ်း ဝၢၼ်ႈသိုၵ်းၸုမ်းလႂ်ၵေႃႈယဝ်ႉၼႃႇ ဢမ်ႇလႆႈၸႂ်ယႂ်ႇၸုမ်း ဢမ်ႇလႆႈၸႂ်ယႂ်ႇၸုမ်း။ ၵမ်းလိုၼ်းမႃးၵေႃႈ ၸႃႉၵေႃႈ ဢမ်ႇမႃးသႄႉသိုၵ်းတႆးၼႃႇ လွင်ႈဢၼ်ဝႃႈ ပိူၼ်ႈမႃးပေႉၼေႃႈ ဝႃႈမၢၼ်ႈဢဝ်တဵၵ်းတဵင်ၶဝ်ႈမႃး ပီယၢဝ်းၶၢဝ်းႁိုင်ၼႆ ဝၼ်းမိူဝ်ႈၼႆႉ ႁဝ်းၵေႃႈ သမ်ႉပႆႇႁဵတ်းတူင်ႉတူဝ်လႆႈတႄႉတႄႉ ဢမ်ႇႁတ်းထဵင်တႄႉတႄႉဝႃႈ ဢဝ်မိူၼ်ၸိူင်ႉၵူၼ်းၸႂ်လီပူၼ်ႉတီႈလႄႈ ၸႂ်လီလႄႈ ဝႃႈမိူၼ်ၸိူင်ႉပဵၼ်ၵူၼ်းၵူဝ်ပႆလႄႈ ပဵၼ်ၵူၼ်းၵူဝ်ၵူႈမဵဝ်း။ မိူၼ်တၢင်းၼႆႉ ၶူဝ်းလၢႆးၼႆႉၵေႃႈ ဢုင်လႆႈၸႂ်ၵေႃႈ ၵၢင်လႂ်ၵေႃႈ လႆႈၵူဝ်ၵႂႃႇၼႃႇ။ တႄႇမိူဝ်ႈဢၼ်ႁဵတ်းလုၼ်ႈၼႆႉၵေႃႈ SSPP ၼႆႉ ၵႂႃႇႁွင်ႉမၼ်းမႃးႁဵတ်းလႄႈ ဢဝ်မႃးသၢမ်သီႇၸုမ်းလႄႈ ဢဝ်ႁဵတ်း ဢဝ်ၼမ်လုၼ်ႈပႆလႄႈ တႄႇမိူဝ်ႈၼၼ်ႉမႃးၵေႃႈ ၶူဝ်းလၢႆးၵေႃႈ ၶႂ်ႈယဵၼ်သီႇသီႇဝႆႉ ၶႂ်ႈယဵၼ်သီႇသီႇဝႆႉ။ ၵူႈပွၵ်ႈၼႆႉတႄႉၵေႃႈ ႁၢဝ်ႈၼႃႇ ယႃႇဝႃႈဢမ်ႇႁၢဝ်ႈၼႃႇ။ ၵူႈတႆးႁဝ်းၵၼ်ၼႃႇ ႁဵတ်းႁႂ်ႈမၼ်းလုၼ်ႈ ႁဵတ်းႁႂ်ႈႁဝ်းလႆႈပဵၼ်ၸိူင်ႉၼႆ။ ဢၼ်ၼႆႉပဵၼ်လွၵ်းလၢႆးတီႈဝႃႈ ႁဵတ်းသင်လႄႈ ႁဝ်းဢမ်ႇၵႂႃႇတၢင်းၼႃႈလႆႈ ဢၼ်ဝႃႈၼၼ်ႉ ႁဝ်းဝူၼ်ႉၼမ်ၼႃႇ ပူၼ်ႉတီႈမၼ်း ၵူၼ်းလူင်တႆးဝူၼ်ႉၼမ်ၼႃႇ ပူၼ်ႉတီႈ ပေႃးၵဝ်ႁဵတ်းၵၢၼ်ၼႆႉၸိူင်ႉၼႆ တေပဵၼ်ၸိူင်ႉၼႆ ပေႃးၵဝ်ႁဵတ်းၸိူင်ႉၼႆ တေပဵၼ်ၸိူင်ႉၼႆၼႆႉ ပေႃးၵဝ်တိုၵ်းၸုမ်းၼႆႉ ၶွမ်ႈၵူဝ်ၸုမ်းၼႆႉ မႃးတိုၵ်းဢဝ်ၶိုၼ်းထႅင်ႈ ႁႂ်ႈတေမိူၼ်ၸိူင်ႉဢၼ်ပူၼ်ႉမႃး ပဵၼ်ဢၼ်ပူၼ်ႉမႃးၼႆႉ ၶူဝ်းလၢႆးတေဝူၼ်ႉၸိူင်ႉၼႆ။ ၶူဝ်းၶဵဝ်သမ်ႉဝႃႈ ပေႃးၵဝ်ႁူမ်ႈတင်း ၶူဝ်းလၢႆး ၵေႃႈသမ်ႉ ၶႄႇသမ်ႉၼႄးၶူဝ်းလၢႆး ၵိုင်ႇတၢင်းဝၼ်းတူၵ်းၼႆႉၼေႃႈ။ ၵမ်းၼႆႉ ဝႃႉႁဝ်းသမ်ႉ ပေမီးၶေႃႈထႅင်ႈ သမ်ႉတေလႆႈတူၵ်းသုမ်းဝၢၼ်ႈႁႆး ၸုမ်းဢၼ်ပဵၼ် ဢၼ်ၽၵ်ႉၾႆႈတၢင်းၶွမ်ႇမိဝ်ႇၼိတ်ႉၼၼ်ႉၵေႃႈ သမ်ႉတေတိုၵ်းၶဝ်ပႃး ႁဵတ်းၼႆထႅင်ႈ။ မၼ်းၵူဝ် ဢႃႇသီႇဢႅတ်ႉသ်ဢႅတ်ႉသ်ၼႆႉ ပေႃးမၼ်း ၸႂ်ႈဝႃႈ မၼ်းၶႂ်ႈတိုၵ်းမၢၼ်ႈ မၼ်းၶႂ်ႈတိုၵ်း ပေႃးမၼ်းတိုၵ်း သမ်ႉၵူဝ်ဝႃႉ ၵူဝ် SSPP ၶဝ်ၸိူဝ်းၼႆႉ ပဵၼ်ၸိူင်ႉၼႆဢႃႈ။ ဝၼ်းမိူဝ်ႈၼႆႉ တၢင်ႇၵူၼ်းတၢင်ႇၵူဝ်ၵၼ်ၼႃႇ။ ၵူဝ်လၢႆလွင်ႈလၢႆတၢင်း ၵူဝ်ဢမ်ႇၸႂ်ႈမၢၼ်ႈ ဝူၼ်ႉ မၼ်းဝူၼ်ႉၼမ်။ ဢမ်ႇၸႂ်ႈၵူဝ်တႄႉ ၵူၼ်းတိုၵ်းတႄႉ ဢမ်ႇၵူဝ်ဝႃႈ သုမ်းၽႂ်ၵွၼ်ႇ တႆးၼႆႉၼႃႇ ဝႃႈၶဵဝ်ၶဵဝ်ၵူဝ်လၢႆ ၵူၺ်းၵႃႈ မၼ်းဝူၼ်ႉၼမ် ဢဝ်ဝူၼ်ႉၼမ်ပႅတ်ႈ ဢဝ်လႄႈ ဢဝ်ၵၢင်ႁိုဝ်ၵၢင်ငႃးပႅတ်ႈ တေႃႇထိုင်ဝၼ်းမိူဝ်ႈၼႆႉ လႆႈႁဝ်းပႆႇတူင်ႉယၢင်ႇလႆႈ ႁဝ်းယဵၼ်သီႇသီႇ ၽႂ်မၼ်းႁဵတ်းၼႆၼႃႇ။ ယိပ်းၵွင်ႈဢၼ်လႂ် ၵၢပ်ႇတႂ်ႈမိူင်းၼိူဝ် ပၼ်ႇတႂ်ႈပၼ်ႇၼိူဝ် ႁဵတ်းၼၼ် ၸွမ်းဝၢၼ်ႈၸွမ်းဝဵင်း ၶဝ်ႈဝဵင်းဢွၵ်ႇဝဵင်းၼႆၵေႃႈ ယူႇမႃးၵဵပ်းၶွၼ်ႇ မႃးၵဵပ်းၶွၼ်ႇၵႃး ၶွၼ်ႇယၢင်း ၶွၼ်ႇၵႆႇ ၶွၼ်ႇၵႆႇ ၵႂႃႇႁဵတ်းၼၼ်ၼႆႉ တေႃႇထိုင်ဝၼ်းမိူဝ်ႈၼႆႉ ဢဝ်ႁဵတ်းၼၼ်ပႅတ်ႈလႄႈ ၵူၼ်းမိူင်းၵေႃႈ ၶႂ်ႈပၢႆႈၵႂႃႇလႂ်ၵေႃႈဢမ်ႇႁူႉ ၵူၼ်းမိူင်းၶႂ်ႈၵႂႃႇလႂ် ဢၢႆႈၸိူဝ်ႉၶိူဝ်းၶႂ်ႈပဵၼ်ႁိုဝ်ပဵၼ်ႁိုဝ်ၵေႃႈဢမ်ႇႁူႉၼႆႉ မၼ်းလႆႈပဵၼ်ၸိူင်ႉၼၼ်ပႅတ်ႈ။ မၼ်းပူၵ်းပွင်ၼႃႈတီႈ ဢမ်ႇပူၵ်းပွင်ၵူၼ်းမိူင်း ဢမ်ႇႁႄႉၵင်ႈပၼ်ၵူၼ်းမိူင်း လွင်ႈလွၼ်ႉလႅဝ်းၵူၼ်းမိူင်းၼႆႉ မီးသင်ဢိတ်း မိူင်းႁဝ်းဝၼ်းမိူဝ်ႈၼႆႉ ယဵၼ်သီႇသီႇ ၵၢင်ဝၼ်းၼႃႇ။ ၵၢင်ၶိုၼ်းၵေႃႈ ယဵၼ်သီႇသီႇ တူၺ်းလႄႈ မၼ်းမိူၼ်ၵူႈပွၵ်ႈၼႃႇ။ ၸွမ်းဝၢၼ်ႈၸွမ်းမိူင်း ၵၢင်ၶမ်ႈၵၢင်ၶိုၼ်းၼႆႉ ပေႃးမီးၵူၼ်းပႆၵူၼ်းလႄႇ မိူၼ်ၵူႈပွၵ်ႈပွၵ်ႈၼႆႉ ဢူဝ်ႈ ၵႂႃႇတူၺ်း တဵဝ်းၵႂႃႇတူၺ်း ပဵၼ်ၽူႈပဵၼ်ၽူႈ တၢင်းတၢင်းၼႆႉ မၼ်းဝႃႈၼႆႉ မီးၶႃႈ။ တႄႇဝႃႈ ၼွၵ်ႈၼႂ်းဝဵင်းၵေႃႈ ယဝ်ႉ မိူၼ်ၵၼ်မူတ်း။ ယဵၼ်သီႇသီႇ ၵၢင်ၶိုၼ်းမႃး ပေႃးမွၵ်ႈ 7 မူင်း 9 မူင်း 7 မူင်း ၸိူဝ်းၼႆႉ ပေႃးပၢႆႈၵၼ်ၽုင်ၽုင် ဝႃႈ ပေႃးၼွၼ်းၵၼ်မူတ်း ယဵၼ်သီႇသီႇ ၵႆႇလႄႈ ဢမ်ႇၶႂ်ႈႁတ်းၵူင်ႉႁတ်းတႅင်ႇ မႃဢမ်ႇႁတ်းႁဝ်ႇၼႆ မၼ်းဝႃႈၼႆ။ မၼ်းပိူၼ်ႈၼႆႉ မိူင်းႁဝ်း ယဵၼ်သီႇသီႇဢႃႈ။ ပေႃးထႅင်ႈ 10 ပီ လူး တေပဵၼ်ၸိူင်ႉႁိုဝ် ယႃႇႁႂ်ႈၵဝ်ၶႃႈလႆႈလၢတ်ႈဢႃႈ။ ထႅင်ႈ 10 ပီ မီးၵူၼ်းၼႂ်းဝၢၼ်ႈႁၢမ်းလၢႆယူႇ မၼ်းၼႆႉ မိူဝ်ႈၼႆႉဝႃႈႁၢမ်းၵေႃႈ ၸွမ်းဝၢၼ်ႈၼွၵ်ႈဝၢၼ်ႈၼႃး ပေႃးဢမ်ႇၶႂ်ႈၵိုတ်းၵူၼ်းယူႇဢႃႈ။ မၢင်ဝၢၼ်ႈၼႆႉ မီးႁူဝ်ပၢၵ်ႇၼႆႉ ၵိုတ်းသၢမ်သီႇလင်ၼႆႉ။ သူၸဝ်ႈမိူဝ်းတူၺ်းလေႃႇ ပဵၼ်ၵူၼ်းသိုၵ်း သူၵေႃႈတေႁူႉ။ မၢင်ပွၵ်ႈၵေႃႈ သမ်ႉပႆႇသိုၵ်းၶဝ်ၼႆႉ ပဵၼ်ၵူၼ်းလိုပ်ႈၶိုၼ်း။ ဢဝ်တူၺ်းဝႃႈ လိုပ်ႈပၢႆႈ ဢဝ်ပဵၼ်ၸႂ်ၸုမ်းၼႆႉၸုမ်းၼႆႉ လိုပ်ႈ မၢင်ပွၵ်ႈၵေႃႈ ပၢႆႈသိုၵ်းပၢႆႈသိူဝ် ၵမ်ႈၽွင်ႈၵေႃႈ ပၢႆႈၶဝ်ႈယူႇၼႂ်းဝဵင်း။ မၼ်းပဵၼ်ၸိူင်ႉၼႆ။ မၼ်းၵဵပ်းလီလီ မၼ်းတေၼင်ႇၵိူတ်ႇတၼ်းဢဝ်ၼႃႇ လွၼ်ႉၼႆႉ မၼ်းမိူဝ်ႈၼႆႉ ၵိူတ်ႇမၼ်းၶႂ်ႈတၼ်းလႅဝ်ၼႃႇ။ ၵဵပ်းဢဝ်ၵႂႃႇလီလီ သမ်ႉမၼ်းၵႂႃႇလဵင်ႉယၢင်ႈတဵမ်တီႈၵွၼ်ႇ သမ်ႉပၼ်ဢိုပ်းဢိုပ်းယၢပ်ႇယၢပ်ႇၵွၼ်ႇၼႃႇ။ ဢဝ်ၵႂႃႇတုၵ်ႉၶ ဢဝ်ၵႂႃႇတုၵ်ႉၶ သင်ဝႃႈ ၵႂႃႇတိုၵ်းတိုၵ်းတေႃးတေႃး ႁႆႈတႄႉႁႆႈဝႃႈၼႃႇ ဢူဝ်ႈ ၵူၼ်းၵႂႃႇမီးၵူႈဝၼ်းၼေႃႈ မူၺ်ႉၵေႃႈ ႁႂ်ႈမၼ်းမူၺ်ႉဢႃႈ မၼ်းယင်းပေႉၸႂ်ၵူၼ်းတီႈၵႂႃႇၼၼ်ႉၼႃႇ။ ဢၼ်ၼၼ်ႉ ၵႂႃႇၵေႃႈ သုမ်းၶႃႈယႃႉ ပဵၼ် 20 30 ပီ ၵႂႃႇမႃးၵေႃႈ သုမ်းၸူဝ်ႈၸုပ်ႈပၢၼ် သမ်ႉပႆႇႁၼ်ယၢင်ႇၶိုပ်ႈၼႃႈ ႁၼ်ၼႄလွင်ႈၼႄတၢင်းဝႃႈ ႁႂ်ႈမၼ်း ႁဝ်းတူဝ်တွၼ်းယၢင်ႇ ပီၼႆႉ ႁဝ်းလႆႈသင်ဝဵင်းလႂ် ထႅင်ႈ 30 ပီ ႁဝ်းတေပဵၼ်ၸိူင်ႉႁိုဝ် ထႅင်ႈ 20 ပီ ႁဝ်းတေပဵၼ်ၸိူင်ႉႁိုဝ်ၼႆ မၼ်းပႆႇမီး။ ၸိူင်ႉၼႆ ႁဝ်းပႆႇႁၼ် ပႆႇႁၼ် ဢမ်ႇပႆႇဝၢင်းၽႅၼ်ၼႄဝႃႈ ၵႃႈၼႆႉ ႁဝ်းထႅင်ႈ 5-6 ပီ 50 ပီ ႁဝ်းတေလႆႈယူႇမိူင်းၼႆႉ ႁဝ်းၵူၼ်းႁဝ်းတေမိူၼ်ၸိူင်ႉႁိုဝ်ၼႆ ႁဝ်းဢမ်ႇလႆႈသမ်ရူတ်ႇ ႁဝ်းဢမ်ႇလႆႈတူၺ်းသွပ်ႇ ႁဝ်းဢမ်ႇလႆႈၸႅတ်ႈထၢမ်တူၺ်းဢႃႈ လွင်ႈၸိူဝ်းၼႆႉ။ မၼ်းဢမ်ႇမီးၽႂ်ႁတ်းလၢတ်ႈႁတ်းၸႃ ပေႃးယူႇမိူင်းႁဝ်းၼႃႇ။ ၶၢဝ်းတၢင်းမိူဝ်ႈႁဝ်း 20 ပီပူၼ်ႉမႃး ႁဝ်းပဵၼ်ၸိူင်ႉႁိုဝ် သိုၵ်းတႆးႁဝ်းထိုင်ၵႃႈလႂ် ႁဝ်းဢုပ်ႉထိုင်ၵႃႈလႂ် ပီထႅင်ႈ 3-4 ပီ ႁဝ်းၼႆႉ တေပဵၼ်ၸိူင်ႉႁိုဝ် ၵူၼ်းၶိူဝ်းတႆးႁဝ်း တေၶိုၼ်ႈယႂ်ႇမႂ်ႇသုင်ဝႃႈၼႆ မၼ်းပႆႇမီးဝႃႈၼၼ်ၼႃႇ။ ႁဝ်းၵေႃႈ ပေႃးပိူၼ်ႈလၢတ်ႈၵႂႃႇဝႃႈ ႁဝ်းတိုၵ်ႉယူႇၼႂ်းၸုမ်းလုၵ်ႉၽိုၼ်ႉယူႇ ထိုင်ၶၢဝ်းယၢမ်းလုၵ်ႉၽိုၼ်ႉယူႇၼႆ ႁဝ်းလုၵ်ႉၽိုၼ်ႉသင်လႃႇ မၼ်းမိူၼ်ၼႆ ႁဝ်းလုၵ်ႉၽိုၼ်ႉသင် ႁဝ်းလုၵ်ႉၽိုၼ်ႉမၢၼ်ႈႁိုဝ်လႃႇ ႁဵတ်းၸႂ်ႁဝ်းဢမ်ႇယဵၼ်။ ၵွပ်ႈၼၼ်ၵေႃႈ သူးတွင်းသူတိုၵ်းမၢၼ်ႈ ၵေႃႈသူးတွင်းဝႃႈ ဢၼ်လႂ်တူၵ်းပွင်ၼႃႈတီႈ လွင်ႈၶိုၼ်ႈယႂ်ႇမႂ်ႇသုင်ၵႂႃႇ ၼႂ်းၼႃႈတီႈသူပိူင်ၼၼ်ႉ ၵူၼ်းမိူင်းၽိူမ်ႉၶိုၼ်ႈႁႃႉ လင်ၶႃးႁိူၼ်းၶိုၼ်ႈႁႃႉ သိုဝ်ႈတၢင်းလၢႆလၢႆသဵၼ်ႈလၢႆယၢင်ႇၼႆႉ ဢမ်ႇၸႂ်ႈၼႃႈတီႈသူၼႆႉ ဢမ်ႇ မၢၼ်ႈမႃးႁဵတ်းပၼ် ႁဝ်းၵေႃႈတွင်ႈႁဵတ်းပၼ်ဢႃႈ။ ၵေႃႈႁဝ်းၵေႃႈ ၵူၼ်းမိူင်းႁဝ်း ႁဝ်းလႆႈပိုင်ႈႁဝ်း ႁဝ်းၵေႃႈလႆႈပိုင်ႈၵူၼ်းမိူင်း။ ဢမ်ႇၸႂ်ႈလိၼ်လႅင်ဝႃႈ ထွၵ်ႇထွၵ်ႇ ႁဵတ်းႁႂ်ႈလူတ်ႉၶမ်ၼႆႉ ပေႃးႁဵတ်းၵေႃႈႁဵတ်းလီလီ ပေႃးဢမ်ႇႁဵတ်းၵေႃႈ ႁဝ်းလူဝ်ႇတိုၵ်းၵၼ်ၼႃႇ။ ၼႃႈတီႈမၼ်းမိူၼ်ၼႆ သိုၵ်းတႆး ပေႃးဢမ်ႇတိုၵ်းၵေႃႈ လူဝ်ႇလႆႈႁဵတ်းပၼ်ၵူၼ်းမိူင်းၼႃႇ။ ၼၼ်ႉႁဵတ်းၵူၼ်းမိူင်းလႆႈမၢၵ်ႈမၢၵ်ႈမီးမီးၼၼ်ႉ ႁႄႉၵင်ႈမၼ်း လွင်ႈလွင်ႈလႅဝ်း ယႃႇႁႂ်ႈမၼ်းမႃးပေႉၵၼ်ၼၼ်ႉၼႃႇ။ ဢၼ်ၼၼ်ႉၼႃႇ ၵူၼ်းမိူင်းႁၼ် ဢၼ်လႂ်သူႁႄႉၵင်ႈမၼ်း ၵူၼ်းမိူင်းဝႃႈၼႆ။ ဢၼ်လွင်ႈၸိူဝ်းၼႆႉ သူလူဝ်ႇမီး သူလူဝ်ႇလႆႈႁူႉ ၼႃႈတီႈသူ ၼႃႈတီႈၽႂ် ၼႃႈတီႈမၼ်း ၼႃႈတီႈၵူၼ်းမိူင်း ဢဝ်လူဝ်ႇလႆႈ သႂ်ႇၶွၼ်ႇ သၢင်ႈၶွၼ်ႇပၼ် ၼႃႈတီႈၵူၼ်းမိူင်းၼႃႇ လူဝ်ႇလႆႈပၼ်ႁႅင်း ၵမ်ႉထႅမ်ၵူႈလွင်ႈလွင်ႈ။ ၵူၺ်းၵႃႈ ၼႃႈတီႈသိုၵ်းတႆး ၼႃႈတီႈၵူၼ်းယိပ်းၵွင်ႈ ဢမ်ႇၸႂ်ႈ ၶႃႈဢမ်ႇၸႂ်ႈဝႃႈ ၵူၼ်းႁၼ် တူဝ်တၢင်းတႂ်ႈ ပဵၼ်သိုၵ်းတႆးတၢင်းတႂ်ႈၼႃႇ။ ၶႃႈဝႃႈ တၢင်းၼိူဝ်မၼ်း ၵူၼ်းလူင်တၢင်းၼိူဝ်မၼ်း လူဝ်ႇလႆႈႁူႉ လူဝ်ႇလႆႈဝူၼ်ႉ ဝႃႈလုၵ်ႈၼွင်ႉတပႄးၵေႃႈ လႆႈၵိၼ်ဢိမ်ႇၼွၼ်းလပ်းဝႃႈ ၼွၼ်းလပ်းလႄႈ ႁဝ်းဢမ်ႇဝႃႈ ပေႃးႁဝ်းပိူၼ်ႈဝႃႈၸိူင်ႉၼႆၵႂႃႇၼႆ မၼ်းယူႇၼႂ်းလုၵ်ႉၽိုၼ်ႉဝႆႉ မၼ်းဢမ်ႇႁူႉဝႃႈ မၼ်းတုၵ်ႉၶၼႃႇ။ ႁဝ်းၵေႃႈပွင်ႇၸႂ်လွင်ႈၵူၼ်းဢွၼ်ႇတၢင်းတႂ်ႈၼၼ်ႉ ႁဝ်းၵေႃႈလွင်ႈတူၺ်းၶွင်ၵူၼ်းလူင်ဝႃႈ မၼ်းပေႃးငိုၼ်းလိူၼ်မၼ်းလႆႈပေႃးဝႃႈ မၼ်းလႆႈၵိၼ်ဢိမ်ႇဝႃႈ မၼ်းလႆႈၵိၼ်ၼိူဝ်ႉၵိၼ်ပႃၵေႃႈ ႁႂ်ႈမၼ်းလႆႈၵိၼ်လႆႈဢိမ်ႇတွင်ႉမၼ်းၼႃႇ လႆႈဢိမ်ႇတွင်ႉမၼ်းၼႃႇ သိူဝ်ႈၶူဝ်းမၼ်းပဵၼ်ႁိုဝ် မၼ်းမီးသပ်းယႃႈ ယႃႈသီၶဵဝ်ႈဝႃႈၼႆ ပတ်ႉၸႂ်ပိုၼ်ႉထၢၼ်မၼ်းၼႃႇ လႆႈမီး ယၢင်ႇၼွႆႉ သိုၵ်းႁၢၼ် မုၼ်းလိူမ်လႆႈၵေႃႈ ႁႂ်ႈမၼ်းပေႃးၵိၼ် တႃႇတေသိုဝ်ႉ တႃႇတေၸႂ်ႉၼႂ်းတူဝ်မၼ်းၼၼ်ႉ ႁဝ်းလွင်ႈတူၺ်းထိုင်ၵူၼ်းလူင်တႆးၼႆႉ ၼႆႉၶႃႈဝႃႈၵူၼ်းလူင်ၼႃႇ ၶႃႈဢမ်ႇလႆႈဝႃႈတၢင်းတႂ်ႈ။ တၢင်းတႂ်ႈမၼ်းလႆႈပဵၼ်ၼႃႈတီႈမၼ်း တၢင်းႁိုဝ် မၼ်းၺွပ်းၵႂႃႇ မၼ်းၵဵပ်းၵႂႃႇ မၼ်းၵေႃႈလႆႈၵႂႃႇၵူၺ်း။ မၼ်းပဵၼ်ၸိူင်ႉၼႆ။ ႁဝ်းလူဝ်ႇလႆႈပူၵ်းပွင်ဝႃႈ ၼႃႈတီႈႁဝ်းၼႆႉ ၵူၼ်းမိူင်းႁဝ်းၼႆႉ ပဵၼ်ၸိူင်ႉႁိုဝ် ၼႂ်းဝၢၼ်ႈၵေႃႈ ဢုပ်ႉပိူင်ႇယူႇၼႆႉ ၸိူဝ်းၼႆႉပဵၼ်ၼႃႈတီႈၵေႃႈၼႆႉ ၵူၼ်းမိူင်းလႆႈတုၵ်ႉၶဝႃႈ မီးသိုၵ်းမၢၼ်ႈမႃးပေႉၵိၼ်ဝႃႈ မီးသိုၵ်းတၢင်ႇၶိူဝ်းမႃးပေႉၵိၼ်ဝႃႈ မီးသိုၵ်းမၢၼ်ႈမႃးၺွပ်းၵူၼ်းၵႂႃႇဝႃႈၼႆ ၸိူဝ်းၼႆႉ ႁဝ်းလူဝ်ႇလႆႈတူၺ်းထိုင်ပႃး။ ဢမ်ႇၸႂ်ႈဝႃႈ ပေႃးသိုၵ်းၽႂ်မႃးဢဝ်ၵေႃႈ ႁႂ်ႈၵႄႈႁူမ်ႈႁႃၼႆ ပွႆႇယူႇၼႂ်း NCA ယူႇၼႂ်းၼႆႉၼႆ ပေႃးတၢင်းပွတ်းႁွင်ႇဝႃႈ ႁဝ်းပဵၼ်ဢူၺ်းလီၵၼ်ၼႃႇ မႁႃမိတ်ႉၵၼ်ၼႃႇ ႁဵတ်းသင်ၵေႃႈ ႁဝ်းဢမ်ႇၸၢင်ႈႁဵတ်းသင် ၵမ်းတေလႆႈ တၢင်းၼိူဝ်တေလႆႈသုၵ်ႉသၵ်ႉ ပေႃးတၢင်းၼိူဝ်ဢမ်ႇသင် မၼ်းၸၢင်ႈႁဵတ်းႁႂ်ႈၼႆ တၢင်းႁွင်ႇၵေႃႈတေမိူၼ်ၼၼ် တၢင်းၸၢၼ်းၵေႃႈတေမိူၼ်ၼၼ်။ ဝၼ်းမိူဝ်ႈၼႆႉ လိၼ်မိူင်းႁဝ်းတေလႆႈႁၢမ်း ဝၼ်းမိူဝ်ႈၼႆႉ ႁၢမ်းၵႂႃႇၼေႃႈ ႁူဝ်ၵူၼ်းႁဝ်းၵေႃႈ ယွမ်းၵႂႃႇၼႆ ႁူဝ်ၵူၼ်းယွမ်းၵႂႃႇၼႆ ပေႃးၼပ်ႉၵႂႃႇၸႃႉ ပိူၼ်ႈမႅင်ႇၸေႈမိူင်းမႃးၼႆ ႁူဝ်ၵူၼ်းႁဝ်းဢမ်ႇမီးၼႆ ပိူၼ်ႈပၼ်ႁဝ်းလူး ပိူၼ်ႈတၢၼ်ႇပၼ် 10 ဝဵင်း ပိူၼ်ႈပၼ်မွႆႈဝၢၼ်ႈဢွၼ်ႇၼႆႉ။ ဢၼ်ၼႆႉ ၽၢၵ်ႇထိုင်ၵူၼ်းလူင်တႆး တီႈသူတေလႆႈႁူႉ ပဵၼ်သမ်ႉဝႃႈ သူၵႄႈသူၶႅၼ်ႇမႃးၵႃႈလႂ်ၵေႃႈယဝ်ႉဝႃႈ ဢၼ်ၼႆႉ ပၢႆးဝူၼ်ႉၵဝ်ၶႃႈၼႆႉ ၵဝ်ဝူၼ်ႉတႃႇၵူဝ်ၶႃႈ ၵဝ်ဝူၼ်ႉ ပၢႆးဝူၼ်ႉၵဝ်ၶႃႈၼႆႉ ၶႃႈဝူၼ်ႉၼႆႉ လၢတ်ႈၼႄ တီႈၶဝ်ၶႂ်ႈလၢတ်ႈၼႄ ဝႃႈၵူၼ်းမိူင်းတႆးႁဝ်းပဵၼ်ၸိူင်ႉႁိုဝ် ဝၼ်းမိူဝ်ႈၼႆႉ ၵူၼ်းမိူင်းတႆးႁဝ်းတုၵ်ႉၶၸိူင်ႉႁိုဝ် လႆႈထူပ်းၽေးၸိူင်ႉႁိုဝ် ပၢႆႈၶဝ်ႈမႃးမိူင်းထႆး ၼမ်ၵႂႃႇႁိုဝ် ၵိုတ်းမိူင်းတႆးၼမ်ၵႂႃႇႁိုဝ်ၼႆ လွၼ်ႉတူဝ်လဵဝ်ၼႂ်းမိူင်းႁဝ်းၼႆႉ ၵိုတ်းယၢင်ႇလႃႇ ၵိုတ်းၵူၼ်းထဝ်ႈဢၢႆႈလွၼ်ႉၼႆႉၼႃႇ လွၼ်ႉၼႆႉ ပေႃးယႂ်ႇမႃး ပိူၼ်ႈဢဝ် ပေႃးမႃးမိူင်းထႆးၵေႃႈ ၵႂႃႇႁဵတ်းသိုၵ်းၵွၼ်ႇၼႃႇ ပေႃးႁႃယႂ်ႇမႃးၵေႃႈ ၸုမ်းၵဵပ်းၵေႃႈ ၸုမ်းၵဵပ်းဢႃႈ ၽႂ်မႃးဢုပ်ႉပိူင်ႇၵေႃႈ ၵဵပ်းဢႃႈ မၼ်းပဵၼ်တူဝ်ယိူဝ်ႇပႆလႄႈ ၵူၼ်းမိူင်းတႆးႁဝ်း ဝၼ်းမိူဝ်ႈၼႆႉ ဢဝ်ပဵၼ်ယိူဝ်ႇ ပိူၼ်ႈၸင်ႇဢဝ်ဝႆႉဝဵတ်းပၢင်ၼႃႇ ဝၼ်းမိူဝ်ႈၼႆႉ မၼ်းမိူၼ်ၼၼ်လႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းလူင်တႆး တီႈယူႇၼႂ်းမိူင်းတႆးၼၼ်ႉ ဢၼ်သူႁူႉ သူႁၼ် သူငိၼ်း ဝၼ်းမိူဝ်ႈၼႆႉ သူလူဝ်ႇလႆႈ ၼိုင်ႈ သူလူဝ်ႇလႆႈတူၺ်းထိုင် ၵူၼ်းမိူင်းတႆး တီႈသူယူႇ ၼႃႈတီႈသူၼၼ်ႉ။ သွင် သူလူဝ်ႇလႆႈလၢတ်ႈၼႄဝႃႈ ထႅင်ႈ 10 ပီ ႁဝ်းတေႁဵတ်းၸိူင်ႉၼႆ ထႅင်ႈ 20 ပီ တေပဵၼ်ၸိူင်ႉၼႆ မိူဝ်ႈ 10 ပီပူၼ်ႉမႃး ႁဝ်းမီးၵႃႈၼႆႉ တေႃႈလဵဝ် ၵူၼ်းႁဝ်းမီးၵႃႈၼႆႉ ႁဝ်းဢုပ်ႇၵႃႈလႂ်ႁိုဝ် ႁဝ်းတိုၵ်းလႆႈမၢၼ်ႈၵႃႈလႂ်သွၵ်ႇလႂ်ဝႃႈ မိူင်းတႆးၵႃႈၼႆႉ ႁဝ်းၶိုၼ်ႈယႂ်ႇမႂ်ႇသုင်ၵႃႈႁိုဝ် ၼႂ်းဝၢၼ်ႈၼႂ်းဝဵင်း ႁဝ်းႁဵတ်းၵၼ်ယၢင်ႇ ၵူၼ်းၼႂ်းၵူၼ်းဝဵင်း ႁဝ်းသူလူဝ်ႇလႆႈလၢတ်ႈၼႄလွင်ႈၸိူဝ်းၼႆႉ။ သၢမ် ၵူၼ်းႁိူၼ်းႁဝ်းၼႆႉ ယွမ်းလူင်းႁႃႉ ၶိုၼ်ႈၼႃႇ သူလူဝ်ႇလႆႈၵႂႃႇတူၺ်းသွပ်ႇ ၵႂႃႇတူၺ်း။ သီႇ လုၵ်ႈၼွင်ႉသူၼႆႉ ၵိၼ်ဢိမ်ႇၼွၼ်းလီဝႃႈ လႆႈၵိၼ်လီဝႃႈ ငိုၼ်းဢၼ်ႁဝ်းပၼ်ၵႂႃႇ 1 လိူၼ်ၼႃႇ 2-3 မိုၼ်ႇၼႆႉ ငိုၼ်းမႃးၼႆႉ ၶဝ်လႆႈပေႃးၵိၼ်ယူႇဝႃႈၼႆ ဝၼ်းမိူဝ်ႈၼႆႉ ႁဝ်းလွင်ႈတူၺ်းၵႃႈပၢၼ်မိူဝ်ႈလဵဝ် ၽွင်ႈဝႃႈ ယၢင်ႇမၼ်းၵႃႈၶိုၼ်ႈ ႁဝ်းပၼ်ၵႂႃႇ ငိုၼ်းလိူၼ် 2-3 မိုၼ်ႇမၼ်း